မႂ်ႇသုင် တုင်းတၵ်ႉမႂ်ႇသုင် ၽူႈၶမ်ႉထႅမ် ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 3 လိူၼ်ထူၼ်ႈ 9 2025 ႁူပ်ႉထူပ်းၵၼ် ၼႂ်းဝၼ်းပုတ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းၶၢဝ်ႇ ဢွၼ်တၢင်းသုတ်းၼႆၶႃႈၼေႃႈ။ ၶၢဝ်ႇမီးယူႇဝႃႈ တၢင်ႇၵႄႈဝဵင်းတူၼ်ႈတီး တၢင်ႇၵႄႈဝဵင်းတူၼ်ႈတီး ၵဵပ်းငိုၼ်းတီႈၵူၼ်းပၢႆႈၽေးသိုၵ်း တႃႇၵမ်ႉၸွႆႈၵူၼ်းႁပ်ႉၵၢၼ်သိုၵ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ပိူၼ်ႈမႃး မိူဝ်ႈဝၼ်းထီႉ 2 9 လိူၼ် 2025 တၢင်ႇၵႄႈ တပ်ႉသိုၵ်းမၢၼ်ႈ တဵၵ်းၸႂ်ႉၵူၼ်းပၢႆႈၽေးသိုၵ်း ဝဵင်းလွႆၶေႃ ဢၼ်မႃးသွၼ်ႈဝႆႉယူႇတီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ သႂ်ႇငိုၼ်းတႃႇၵမ်ႉထႅမ်ၵူၼ်းၽိုၵ်းၵၢၼ်သိုၵ်း ႁပ်ႉၵၢၼ်သိုၵ်း ၵူႈလိူၼ်ဝႃႈၼႆ။ ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈဝႆႉယူႇ ၼႂ်းပွၵ်ႉၸဝ်ႈၸၢမ်ထုၼ်း ၶဵတ်ႇ 16 ဝဵင်းတူၼ်ႈတီးၼၼ်ႉ လႆႈသႂ်ႇငိုၼ်းတႃႇႁပ်ႉၵၢၼ်သိုၵ်း ၼိုင်ႈလိူၼ်လႂ် 20,000 ထိုင် 30,000 ပျႃး ၵူႈလိူၼ်ဝႃႈၼႆ။ ၼိုင်ႈဝႄႈဢမ်ႇလႆႈ ပေႃးဢမ်ႇသႂ်ႇ တၢင်ႇၵႄႈ လွၵ်ႇၼိုတ်ႈဝႃႈ တေႁဵတ်းႁႂ်ႈဢမ်ႇၸၢင်ႈယူႇၼႂ်းပွၵ်ႉ တေၸႂ်ႉပွၵ်ႈမိူဝ်းယူႇၶိုၼ်းဝၢၼ်ႈၵဝ်ႇမိူင်းမၼ်းဝႃႈၼႆ။ ၼၢင်းယိင်းၵူၼ်းပၢႆႈၽေးသိုၵ်း မႃးသွၼ်ႈယူႇဝႆႉတီႈဝဵင်းတူၼ်ႈတီး လၢတ်ႈၽူႈတွႆႇႁွၵ်ႈဝႃႈ ၼိုင်ႈဝူင်ႈၼႆႉ မႃးၵဵပ်း မဵဝ်းၼိုင်ႈယဝ်ႉမဵဝ်းၼိုင်ႈ လႆႈပၼ်ပႃးတႃႇႁပ်ႉၵၢၼ်သိုၵ်းၵူႈလိူၼ် သဵၼ်ႈမၢႆႁူဝ်ႁိူၼ်း ဢမ်ႇမီးတီႈဝဵင်းတူၼ်ႈတီးၼႆႉၼႆၵေႃႈ လၢတ်ႈဢမ်ႇလႆႈ။ တဵၵ်းၸႂ်ႉသႂ်ႇငိုၼ်းယူႇတိၵ်းတိၵ်း ပေႃးဢမ်ႇသႂ်ႇငိုၼ်း ပၼ်ၼင်ႇၶဝ်လၢတ်ႈၼၼ်ႉၼႆ ၶဝ်ဝႃႈတေဢမ်ႇပၼ်ယူႇတီႈတူၼ်ႈတီး တေၸႂ်ႉပွၵ်ႈၶိုၼ်းႁိူၼ်းၼႆဝႃႈ။ ပဵၼ်ၶေႃႈၸီႉသင်ႇတၢင်းၼိူဝ်လႄႈ ၶႂ်ႈၵႂႃႇတိူင်ႇလႂ်တိူင်ႇ ၶဝ်ဢမ်ႇၵူဝ်ဝႃႈၼႆၶႃႈဢေႃႈ။ ပေႃးတေႁဵတ်းႁႂ်ႈႁဝ်းဢမ်ႇယူႇလႆႈၼႆတႄႉ ႁဝ်းၵေႃႈၵူဝ်ၼင်ႇၵဝ်ႇၶႃႈ ဢိူဝ်ႈၼေႃႈ ဝႃႈၼႆ။ ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈယူႇဝႆႉဝဵင်းတူၼ်ႈတီးၼႆႉ လႆႈပၼ်တၢင်းႁပ်ႉၵၢၼ်သိုၵ်း မီးမႃးႁႃႈႁူၵ်းပွၵ်ႈယဝ်ႉ။ ယၢမ်းလဵဝ် တီႈဝဵင်းတူၼ်ႈတီး ၵၢင်ႉၵႄႈၼႂ်းပွၵ်ႉ ၸႂ်ႉၵူၼ်းပၢႆႈၽေးသိုၵ်း တင်ႈသဵၼ်ႈမၢႆၶႅၵ်ႇ ၼိုင်ႈဝူင်ႈ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ ၼိုင်ႈၵေႃႉလႆႈပၼ် 3,000 ပျႃး လႆႈႁူႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉ ၵူတ်ႇထတ်းသဵၼ်ႈမၢႆၶႅၵ်ႇၵူႈဝၼ်းသေ ပေႃးၸဝ်ႈႁိူၼ်း ဢမ်ႇတၢင်ႇသဵၼ်ႈမၢႆၶႅၵ်ႇဝႃႈၼႆၸိုင် ၽူႈၵွၼ်းၸႄႈတွၼ်ႈ တင်းၽူႈၵွၼ်းပျူႇႁႃႇ တေတီႉၺွပ်း မႃးငိုၼ်း 30,000 ထိုင် 70,000 ပျႃးယဝ်ႉ ၸင်ႇတေပွႆႇပၼ်ၶိုၼ်းၼႆ ၵၢင်ႉၵႄႈလၢတ်ႈၼႄၼင်ႇၼႆၶႃႈဢေႃႈ။ ၼၢင်းယိင်းၵူၼ်းပၢႆႈၽေးသိုၵ်း လၢတ်ႈၽူႈတွႆႇႁွၵ်ႈဝႃႈ ယူႇတီႈတူၼ်ႈတီးၼႆႉၵေႃႈ ယၢပ်ႇၸႂ်ၵူႈမဵဝ်း ၵူၼ်းပၢႆႈၽေးသိုၵ်း မၢင်ၸိူဝ်း ဢမ်ႇပၼ် လႆႈၵႃႈၶၢတ်ႈႁိူၼ်းလႄႈ လႆႈပွၵ်ႈမိူဝ်းၶိုၼ်းၵေႃႈမီး၊ မၢင်ၸိူဝ်းဢမ်ႇမီးတီႈယူႇ လႆႈၼွၼ်းတႂ်ႈၵႃးၸိူဝ်းၼႆႉဢေႃႈ။ လိူဝ်ၼၼ်ႉ ၼိုင်ႈဝူင်ႈၼိုင်ႈပွၵ်ႈ ၸႂ်ႉတၢင်ႇသဵၼ်ႈမၢႆၶႅၵ်ႇ ၼိုင်ႈၵေႃႉ 3,000 မီးၸဵတ်းၵေႃႉၵေႃႈ 21,000 ယဝ်ႉၶႃႈလူး။ ၵၢၼ်ၵေႃႈဢမ်ႇမီး ယွၼ်းတၢင်ႇၼိုင်ႈလိူၼ်ၼိုင်ႈပွၵ်ႈၵေႃႈဢမ်ႇလႆႈၶႃႈ ဝႃႈၼႆ။ ၵူၼ်းပၢႆႈၽေးသိုၵ်း တီႈဝဵင်းလွႆၶေႃ ဢၼ်ၶဝ်ႈမႃးသွၼ်ႈယူႇၸမ်ဝဵင်းတူၼ်ႈတီးၸိူဝ်းၼၼ်ႉ ယွၼ်ႉၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ လႆႈပၼ်ၵႃႈၶၢတ်ႈႁိူၼ်းၼမ်လႄႈ ဢွၼ်ၵၼ်ပွၵ်ႈမိူဝ်းႁိူၼ်းၶိုၼ်း ၽႂ်မၼ်းၵမ်ႈၼမ်ယဝ်ႉ ဝႃႈၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်ၵိုတ်းဝႆႉတီႈဝဵင်းတူၼ်ႈတီး ဢွၼ်ၵၼ်လၢတ်ႈၼင်ႇၼႆ။ တီႈဝဵင်းတူၼ်ႈတီးၼႆႉ ၼႂ်းပီ 2023 ၼႆႉ ပေႃးပဵၼ်ႁိူၼ်းၸၼ်ႉလဵဝ် ၵႃႈၶၢတ်ႈႁိူၼ်း ၼိုင်ႈလိူၼ် 250,000 ပျႃး ဝႃႈၼႆ။ ၼႂ်းႁူဝ်ပီ 2025 ၼႆႉ ၶိုၼ်းထိုင် 800,000။ တႃႇၵူၼ်းႁဵတ်းၵိၼ်ၵၢၼ်မႃးလႄႈၼၼ်ႉ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်ႁႅင်းလႄႈ ၵူၼ်းဢမ်ႇမီးႁိူၼ်းမီးယေး ၼမ်မႃး ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈမႃးသိုပ်ႇဢၢၼ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၶၢဝ်ႇလွင်ႈယၢပ်ႇၽိုတ်ႇ မႄႈလုၵ်ႈဢွၼ်ႇ ၽွင်းလႆႈပၢႆႈၽေးသိုၵ်း တီႈဝဵင်းလႃႈသဵဝ်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ် ၵူၼ်းမိူင်းၵျွၵ်ႉမႄး ၸိူဝ်းပၢႆႈၽေးသိုၵ်း ႁွတ်ႈထိုင်မႃးတီႈဝဵင်းလႃႈသဵဝ်ႈၼႆႉ မီးပႃးမႄႈမၢၼ်း မႄႈပႃးတွင်ႉလႄႈ မႄႈလုၵ်ႈဢွၼ်ႇလႅင် မိူဝ်ႈၽွင်းပၢႆႈမႃးၼၼ်ႉ ဢမ်ႇလႆႈဢဝ်သင်မႃးလႄႈ မီးလွင်ႈယၢပ်ႇၽိုတ်ႇဝႆႉတင်းၼမ် ဝႃႈၼႆၶႃႈဢေႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈဝဵင်းလႃႈသဵဝ်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ လုၵ်ႈဢွၼ်ႇၼႆႉ ၸိူဝ်းမီးဢႃႇယု 4-5 ၶူပ်ႇ လူင်းတႂ်ႈၵေႃႈမီး၊ ၸိူဝ်းတိုၵ်ႉၵိူတ်ႇလႆႈ 4 ဝၼ်းၵေႃႈမီး၊ ၵေႃႉၼိုင်ႈ မိူၼ်ၼင်ႇ ၽႃႈဢွမ်ႈ တႃႇႁေႃလုၵ်ႈဢွၼ်ႇ တႃႇမႄႈမၼ်းၸိူဝ်းၼႆႉၵေႃႈ ဢမ်ႇလႆႈသင်ႇမႃး။ မႄႈလုၵ်ႈဢွၼ်ႇ ဢၼ်မႃးၵိူတ်ႇတီႈၼႆႈသမ်ႉ ပဵၼ်ၵူၼ်း တၢင်းမိူင်းမၢၼ်ႈ မႃးႁဵတ်းၵၢၼ် တၢင်းၵျွၵ်ႉမႄး ၶဝ်ဢမ်ႇပေႃးမီးသင် သမ်ႉလႆႈပၢႆႈမႃး ၸိူင်ႉၼႆထႅင်ႈ။ တေႃႈၼင်ႇ ၽႃႈဝႃႈ သင်သိင်ႇၸိူဝ်းၼႆႉၵေႃႈ ဢမ်ႇလႆႈမႃး ၶဝ်လႆႈမႃးဢဝ်တီႈၼႆႈမူတ်းၶႃႈဢေႃႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မႄႈမၢၼ်ႈ ဢၼ်လႆႈပၢႆႈၽေးသိုၵ်းမႃးႁွတ်ႈထိုင် ဝႆႉတီႈဝဵင်းလႃႈသဵဝ်ႈၼႆႉ လၢတ်ႈၼႄတီႈ ၽူႈတွႆႇႁွၵ်ႈ ၼင်ႇၼႆၶႃႈဢေႃႈ။ တေလၢတ်ႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉ ယၢပ်ႇၸႂ်ၶႃႈဢေႃႈ။ ဢၼ်ၼမ်လွင်ႈတႄႉ တွၼ်ႈတႃႇလုၵ်ႈဢွၼ်ႇၵူၺ်းၶႃႈ လႆႈမႆႈၸႂ်ၶႃႈဢေႃႈ။ ဢမ်ႇထၢင်ႇတေလႆႈမႃးၸိူင်ႉၼႆ ယွၼ်ႉၸမ်လိုၼ်းၵိူတ်ႇမႃးလႄႈ လႆႈပၢႆႈမႃးၸိူင်ႉၼႆ ပဵၼ်ဢၼ်လႆႈမႆႈၸႂ်တႃႇလုၵ်ႈဢွၼ်ႇတႄႉတႄႉ။ မိူဝ်ႈလဵဝ်ၼႆႉ ပေႃးလဵင်ႉယဝ်ႉ တေယူႇၸိူင်ႉႁိုဝ်ၼႆ ဝူၼ်ႉဝႆႉတႄႉၵေႃႈ လူဝ်ႇမိူဝ်းၵူၺ်းၶႃႈယဝ်ႉ။ ပေႃးမိူဝ်းလႆႈၵေႃႈ တၢင်းၼႆႉ ၵူၼ်းၼမ်ႁႅင်းၼႃႇ သမ်ႉပဵၼ်ထႅင်ႈလုၵ်ႈဢွၼ်ႇလႅင်လႄႈ ၵူဝ်ပဵၼ်လွင်ႈသုၵ်ႉသၵ်ႉပိူၼ်ႈၶႃႈ။ ယူႇတီႈၸုမ်းၸွႆႈထႅမ်ၵူၼ်းပၢႆႈၽေးသိုၵ်းၶဝ်လၢတ်ႈဝႃႈ ယၢမ်းလဵဝ် ၸဵမ်ဢဝ်လွင်ႈၵိၼ်ယႅမ်ႉလႄႈ ၽႃႈၵၢင် သုတ်းမုင်း ၸိူဝ်းၼႆႉၵေႃႈ တိုၵ်ႉလူဝ်ႇထႅင်ႈတင်းၼမ်။ ယွၼ်ႉဝႃႈ ၸဝ်ႈတႃႇၼ ၸိူဝ်းမႃးၸွႆႈထႅမ် ၽႃႈၵၢင်ၼႆႉ ယင်းဢမ်ႇမီး ဝႃႈၼႆၶႃႈဢေႃႈ။ ဢမ်ႇပႆႇတဵမ်ထူၼ်ႈၼႆႉ မိူၼ်ၼင်ႇ ထပ်းတႃႇတေလဵင်ႉၵၼ် ၶဝ်တႄႉ မိူဝ်ႈလဵဝ် တိုၵ်ႉမီးၸဝ်ႈတႃႇၼ မႃးၸွႆႈယူႇ ၵူၺ်းၵႃႈ ထပ်းတႃႇတေသိုဝ်ႉလဵင်ႉၵၼ် ၵူႈဝၼ်းၼႆဢေႃႈ။ မိူဝ်ႈလဵဝ် လႆႈလဵင်ႉၶဝ်ၼႆႉ ဢမ်ႇပႃးၼိူဝ်ႉၶႃႈ။ ၽႃႈၵၢင်ၼႆႉၵေႃႈ တိုၵ်ႉႁႃၸဝ်ႈတႃႇၼမၼ်းယူႇ တိုၼ်းဝႃႈပႆႇလႆႈၶႃႈဢေႃႈ။ ပႆႇလႆႈၵၢင်သေၵေႃႈ ပေႃးၵၢင်ၶမ်ႈမႃးၵေႃႈ ယုင်းၶူပ်းၼႅၼ်ႈလႄႈ တင်းမိူဝ်ႈလဵဝ်ၵေႃႈ ပိူၼ်ႈဢွၼ်ၵၼ်ပဵၼ်ၶႆႈဝတ်းၼၢဝ်ၵၼ် လႆႈမႆႈၸႂ်ပႃး တႃႇၵူၼ်းပၢႆႈၽေးဝႆႉၶႃႈဢေႃႈ။ ယၢမ်းလဵဝ်တႄႉ လႆႈတႆႈတဵၼ်းယုင်း ၸိူင်ႉၼၼ်ၵူၺ်းၶႃႈ ဝႃႈၼႆ။ ထႅင်ႈလွင်ႈၼိုင်ႈၵေႃႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၾႆးၾႃႉဢၼ်ပၼ်မႃးၵေႃႈ ဢမ်ႇမီးၶိင်ႇမီးၶၢဝ်း ယွၼ်ႉၼၼ် တႃႇတေတိုတ်းၸၼ်ၼမ်ႉသေ ၸႂ်ႉတိုဝ်း တႃႇႁဵတ်းလွင်ႈမူတ်းသႂ် ၸိူဝ်းၼႆႉၵေႃႈ ယၢပ်ႇလႄႈ လႆႈမႆႈၸႂ်ပႃး တႃႇပၢႆးယူႇလီ ၸိူင်ႉၼႆထႅင်ႈၶႃႈဢေႃႈ။ တီႈယူႇတီႈၼွၼ်းတႄႉ မီးယူႇ တီႈၵေႃလိၵ်ႈလၢႆး ႁပ်ႉလႆႈထိုင် 500 ၵေႃႉ ၵူၺ်းၵႃႈ တီႈလႃႈသဵဝ်ႈၼႆႉ ၾႆးၾႃႉ ဢမ်ႇမႃးမၢၼ်ႇ တႃႇတေတိုတ်းၼမ်ႉၸၼ်ၼမ်ႉၵၼ်ၼႆႉ မၼ်းယၢပ်ႇမႃး။ ထႅင်ႈလွင်ႈၼိုင်ႈၵေႃႈ လွင်ႈထၢင်ၽၢႆႇၼႆႉၵေႃႈ မၼ်းဢမ်ႇပေႃးၵၼ် တီႈၵေႃလိၵ်ႈလၢႆးလႄႈ မၼ်းဢမ်ႇမိူၼ်ၵျွင်းမုၼ်ၸဝ်ႈ။ မိူဝ်ႈလဵဝ်ၼႆႉ မီးမႃးၵူၼ်း 100 200 ယဝ်ႉ လႆႈၶဝ်ႈထႅဝ်သေ ပႂ်ႉၶိုၼ်ႈထၢင်ၽၢႆႇ လႄႈ ၵူၼ်းႁဝ်းၼႆႉ ဝၢႆးမႃး ၸၢင်ႈတိူဝ်ႉပၢႆးယူႇလီ မၼ်းမေႃပဵၼ်တွင်ႉၵႂႃႇတွင်ႉႁႄႉ ပေႃးဝႃႈၵေႃႉၼိုင်ႈပဵၼ်ၵေႃႈ မၼ်းၸပ်းၵၼ်ၵႂႃႇယဝ်ႉ။ ၽူႈၸွႆႈၵူၼ်းပၢႆႈၽေးသိုၵ်းလၢတ်ႈ တႄႇဢဝ်ႁၢင်လိူၼ်ဢေႃးၵတ်ႉ ပီ 2025 ၼၼ်ႉမႃး သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းထုင်ႉၼွင်ပိင် ၸႄႈဝဵင်းၵျွၵ်ႉမႄး။ ယွၼ်ႉၼၼ် ၵူၼ်းဝၢၼ်ႈၸိူဝ်းယူႇႁိမ်းႁွမ်း မွၵ်ႈ 20 ဝၢၼ်ႈၼႆႉ လႆႈဢွၼ်ၵၼ်ပၢႆႈၽေးသိုၵ်း ၵမ်ႈၼမ်တႄႉ ဢွၼ်ၵၼ်ပၢႆႈၵႂႃႇတၢင်းပုင်ႇဝူဝ်း ႁၢႆးၵုၺ် ၼမ်ႉႁၢင်ႈၶိူင်ႈၸိူဝ်းၼႆႉ လိူဝ်ၼၼ်ႉ ဢၼ်ပၢႆႈႁွတ်ႈထိုင်ဝဵင်းလႃႈသဵဝ်ႈၵေႃႈ ႁူဝ်ၵူၼ်းမီးဢမ်ႇယွမ်း 400 ၵေႃႉၼႆယဝ်ႉ။ ဢေႃႈၶႃႈ ယိၼ်းၸူမ်း ၽူႈလႂ်ငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။